ၵုင်ႇဝႃႈမႃးၵေႃႈ။ ဢိူဝ်ႈ ဝႃႈၼၼ်ၼေႃႈ ဢိူဝ်ႈ ဝႃႈၼၼ်လႄႈ လႆႈမူၵ်ႇၵၼ်ၼွၵ်ႈ သိုဝ်ႉမႃးမႂ်ႇ ၼွင်ႉၶႅမ်ႉ။ ဢိူဝ်ႈ ဢိူဝ်ႈ ၶႅမ်ႉဢိူဝ်ႈ ၶႅမ်ႉဢိူဝ်ႈ။ ၵႂႃႇ ၵႂႃႇ ပေႃးၼၼ်။ ဢိူဝ်ႈ ၵႃႈၼႆႉၵူၺ်း ႁဝ်းပႆၵႂႃႇၵေႃႈလႆႈ။ ၵႂႃႇ ၵႂႃႇ ပိူၼ်ႈၵေႃႈ ယူႇတၢင်းၼၼ်ႈ မၼ်းမီးသၢဝ်ဢႃႈ။ ၶွင်ပိူၼ်ႈၵေႃႈ ပဵၼ်ၶွင်ၵဝ်၊ သူၼ်ႇၶွင်ၵဝ်ၵေႃႈ ပဵၼ်ၶွင်ၵဝ်။ ႁူဝ်ၽႂ်ၼႆႉ ၶႅမ်ႉမႃးၶႅမ်ႉ။ ပေႃးၵဝ်မိူဝ်းႁဵတ်းပဵၼ်ၶွင်ၵဝ် ၶႂ်ႈၶႅမ်ႉၼႂ်းၼႆႉၼႆႉ။ ၶွင်ၵဝ်ၵေႃႈယူႇဝႃႈ ဝႃႈၼႆလီတႃႉၵေႃႈမႆႈ။ တင်းမူတ်း တၢမ်လဵပ်ႈလဵပ်ႈၽၵ်း။ မိူဝ်ႈၼႆႉ မီးၵၢၼ်ဢၼ်ယႂ်ႇလူင်လၢင်။ သူၸိူဝ်းၼႆႉ လူဝ်ႇၵႂႃႇတူတ်ႇတူၺ်း ႁႂ်ႈမၼ်းၶႅမ်ႉလႅပ်ႈ ဝႃႈမီးၵူၼ်းၸၢင်ႈလၵ်ႉ ၸၢင်ႈပေႃႉ ၸၢင်ႈႁႅမ်ယူႇႁႃႉ။ လွင်ႈပွင်ႇၸႂ်။ ဢေႃႈၶႃႈ ၸဝ်ႈပီႈ။ ဢိူဝ်ႈ ဝႃႈလႄႈ။ မၼ်းတွင်ႈႁဵတ်းၼႆ ဢိူဝ်ႈ မၼ်းထိုင်ႁႂ်ႈမီးၶၢင်ႈၽူင်ၵၢင်ႈၶၢမ်ႇၶိုၼ်ႈမႃးၼႆ ပိူၼ်ႈလႄႈလႆႈၼပ်ႉယမ်။ ၸဝ်ႈပီႈ မၼ်းႁႂ်ႈႁဝ်းတေၵႂႃႇတူတ်ႇတၢင်းလႂ်ၼႆႉ။ မၼ်းယႃႇဝႃႈ ယႃႇၵႂႃႇတူတ်ႇတၢင်းလႂ် မၼ်းတေပူၼ်ႉၽေးႁၢင်ႈၼၼ်ႉ။ ဢၢႆႈၵေႃႉ ၵႂႃႇမိူဝ်းလႂ် သၢဝ်ၵေႃႈမီးမူတ်း မၼ်းၼင်ႈၵႆႉယွႆႈတူၺ်းပိူၼ်ႈၼႄႇ။ ဢိူဝ်ႈ ဢဝ်မႂ်းဝႃႈလႄႈ ၵႂႃႇမိူဝ်းပေႃးၼၼ်။ ဢေႃႈ ၼၼ်ႉၼေႃႈ။ မႃးလႄႇသၢဝ်မီးၵေႃႈ ၵႂႃႇမိူဝ်းလႄႈ။ ဝႆႉ ႁူဝ်ၵၼ်ၼွၵ်ႈၵေႃႈ ဝၢင်းဝႆႉၼႆႉ ႁၢႆၵႂႃႇလႄႈၼႆႉ မႂ်းၵႂႃႇ။ ၵႂႃႇၶီႈယဝ်ႉ ၵူႈၵႂႃႇၸွမ်းမႂ်းမႃး ၸွမ်းမႂ်းမိူဝ်းမႃးၼႆႉၵေႃႈ။ ၵေႃႈတေၶီႈႁူႉဝႃႈ။ ၼႃႈၵေႃႈၼႆႉ လႅပ်ႈမိူၼ်ၸိူင်ႉၵူၼ်းၶီႈလၵ်ႉဝႆႉႁႃႉ။ ၶႂ်ႈဝႃႈ ဢိူဝ်ႈ ၵႂႃႇႁႃတူၺ်းတၢင်းပုၼ်ႉၼႆႉ။ မၼ်းဝႃႈၵဝ်လၵ်ႉယဝ်ႉႁႃႉ။ မႂ်းဢမ်ႇဢဝ်ယူႇတႄႉႁႃႉ။ ၵေႃႈမႃးလႄႈ။ ဢိူဝ်ႈ လႄႈဢဝ်ၵေႃႈမႃးလႄႈ ႁႃတူၺ်းတၢင်းပုၼ်ႉ။ ဢိူဝ်ႈ။ မၼ်းၺႃးၵေႃႈ မၼ်းႁၼ်ၼၼ်ႉၼႆႉ။ ဢေႃႈ လူဝ်ႇပၼ်ၶႃႈ ၸဝ်ႈပီႈ လူဝ်ႇပၼ်ၶႃႈ။ ဢိူဝ်ႈ ၵႂႃႇ ပႆလီလီ။ ဢၢႆႈၼႆႉ ပႆပူမ်ႉတူၺ်းတၢင်းမႃး။ ဢိူဝ်ႈ ပေႃးပႆမႃးၽႃႇၵေႃႈၼႃႇ။ တွင်းပၢၼ်ႇၶႃႈပီႈ ၶႃႈဢမ်ႇတၼ်းတူၺ်း။ ဢၢႆႈၼႆႉ ႁဵတ်းတူဝ်မီးတၢမ်ႇၶႄႇၼႃႇ တေႃႇမႂ်းဝႃႈ။ ဢိူဝ်ႈ ၵေႃႈဝႃႈၶႂ်ႈဝႃႈၼႆ ၼႆမႃး။ ၶႃႈၵွၼ်ႇၼႃႇ။ ဢိူဝ်ႈ ၵမ်းၼႆႉ ဢိူဝ်ႈ ၼွင်ႉ မႂ်းၸိုဝ်ႈသင် မႂ်းလုၵ်ႉလႂ်မႃး မႂ်းတေၵႂႃႇတၢင်းလႂ်ၼႆ။ ၶႃႈဢမ်ႇလႆႈလၵ်ႉသင်ၽႂ်လူင်။ ႁႃး ဝႃႈသင်ၵေႃႈ။ ဢေႃႈ ၶႃႈဝႃႈ ၶႃႈၵႂႃႇသၵူတ်ႉ ယိူင်းႁဵၼ်းၼႆႉဢေႃႈ။ ႁဵတ်းၼၼ်ႁႃႉ။ ဢေႃႈ ပေႃးၼၼ် ၶႃႈၵႂႃႇၼႃႇ။ ဢေႈ ၵမ်းၼႆႉ ၵမ်းၼႆႉ မႂ်းတေၵႂႃႇလႂ်။ ပႆ မႂ်းတူၺ်းၼႃႇလူး။ မီးလႂ်။ ၵႂႃႇႁႃႉ တူၺ်းပေႃးၼၼ်။ ၵႂႃႇ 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 ၵႂႃႇ။ ၵမ်းၼႆႉ မႂ်းတေၵႂႃႇတၢင်းလႂ်ဢႃႈ ဢုပ်ႇၸွမ်းၵၼ်ၵမ်းလႄႈ။ မီးသင်ၵၼ်ၶႃႈၼႃႇ။ ဢိူဝ်ႈ ဢၢႆႈၼႆႉ မၼ်းႁဵတ်းမိူၼ်ၸိူင်ႉၵႂႃႇႁဵတ်းသင်ၽိတ်းမႃးၼႆ တိုၵ်ႉၺွပ်းထၢမ်ၼႆၼႃႇ။ ဢၢႆႈ မၢၵ်ႇႁူဝ်မၼ်း မၢၵ်ႇႁူဝ်မၼ်းၼႃႇ။ ၸႂ်ႈၶႃႈလုင်း။ မီးလႂ် ယွၼ်းတူၺ်းလူး။ မၢၵ်ႇႁူဝ်ၶႃႈၼႆႉ ဢမ်ႇလႆႈလူး။ ၸိုဝ်ႈၸႂ်ႈမၢၵ်ႇႁူဝ်ၶိုၼ်း။ ၶိုၼ်းသွင်တူဝ်လုၵ်ႉလႂ်မႃးၼႆႉ မႃးဝႃႈၼႆၼႃႇ။ ဢေႃႈ မၢၵ်ႇႁူဝ်တႄႉၵေႃႈ ၶႃႈႁၢႆဢေႃႈ။ မႅၼ်ႈယဝ်ႉၶႃႈ ၶႃႈၵေႃႈလႄႇတၢင်းပုၼ်ႉမႃး မႃးတူၺ်းတၢင်းၵမ်း ႁူဝ်ၶႃႈႁၢႆယဝ်ႉၶႃႈ။ ဢၢႆႈၼွင်ႉ မႂ်းမႅင်ႇမၢၵ်ႇႁူဝ်ဢၢႆႈၼႆႉတူၺ်းလူး။ ဢေႃႈ ဢေႃႈ လႆႈဢေႃႈ။ ၸႂ်ႈယဝ်ႉၶႃႈ မၢၵ်ႇႁူဝ်ၶႃႈၼႆႉ။ ဢိူဝ်ႈ ၸႂ်ႈ မၢၵ်ႇႁူဝ်ၵဝ်ၼႆႉ ၵဝ်သိုဝ်ႉမႃး ပေႃးလႆႈပဵၼ်ပီယဝ်ႉ။ မႂ်းယႃႇလၢတ်ႈၼမ် ႁႂ်ႈသွင်ၵေႃႉပႂ်ႉတူၺ်း မႂ်းတေမိူဝ်းၵႆဝႃႈၼႃႇ ဝႃႈမႂ်းလၵ်ႉဢဝ်။ ဢိူဝ်ႈ ၸႂ်ႈ မႂ်းသူတိုၼ်းပဵၼ်ၸုမ်းလဵဝ်ၵၼ်မူတ်းဢႃႈ မႂ်းသူႁူႉဝႃႈ မူၵ်ႇၵၼ်ႇၼွၵ်ႉၼႆႉ ပဵၼ်ၶွင်ဢၢႆႈၼႆႉ။ ဢိူဝ်ႈ တူၺ်းတၢင်းၼႂ်းၼႆႉ ၵဝ်တႅမ်ႈၸိုဝ်ႈၵဝ်ဝႆႉၼႆႉ ပေႃးမၼ်းယူႇမႃး ပဵၼ်ၶွင်ၵဝ်။ ဢႃႇႁႃႇ ဢၢႆႈၼွင်ႉ မႂ်းတေၵႂႃႇလႂ်။ ၶႃႈတွင်းပၢၼ်ႇၶႃႈပီႈ ၶႃႈဢမ်ႇႁဵတ်းသင်ယဝ်ႉ။ ၵဝ်ဢမ်ႇႁူႉၸၵ်း တွင်းပူင်းတွင်းပၢၼ်ႇၼႆႉႁႃႉ ၵဝ်ပဵၼ်တမ်ႇမၼူၼ်ႇၼႃႇ။ ၵႂႃႇ ၶွၵ်ႈပႆမႄႈမီးၵႂႃႇႁူင်းၽၵ်းပုၼ်ႉ ၵႂႃႇ။ ၸႃႉမႄႈၸႃႉ ၸွႆႈလုၵ်ႈဢီးလူး။ ဢိူၺ်း မေႃၵဝ် မေႃၵဝ် ၵႂႃႇ။ ၶႃႈမႆႈတွင်းဝႆႉ ၶႂ်ႈလႆႈၶူဝ်းၶွင်ပိူၼ်ႈ ယႃႇပေလၵ်ႉ ယႃႇပေဢဝ်ၶွင်ပိူၼ်ႈ။ ၶႂ်ႈလႆႈ ႁဝ်းတွင်ႈႁႃငိုၼ်း ႁဵတ်းၵၢၼ်ၵေႃႉလဵဝ် ဢမ်ႇၵႆႈဢဝ်။ လိူတ်ႇလွၼ်ႉတူဝ်ၵဝ်ႇဢမ်ႇပေႃး ပၢႆႈပႃး လိူတ်ႇလွၼ်ႉတင်းပေႃႈမႄႈ။ ဢၼ်ၼႆႉ ႁဵတ်းၵေႃႉသွၼ်မဵဝ်းသူၼႃႇ။ ဢၢႆႈၸၢႆး ဝႆးရုၼ်းထူဝ်ႇၼေႃႈၶႅပ်း ယႄး။